မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇ ဢဝ်တၢင်းႁူႉ မႃးဢုပ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ၵပ်းၵၢႆႇလူၺ်ႈ လွင်ႈႁိူၼ်းယေး မိူဝ်ႈၼႆႉ ပဵၼ်ဢၼ်လူဝ်ႇလႆႈသတိ ဢၼ်လူဝ်ႇလႆႈသတိ ဢၼ်ပိူၼ်ႈဝႃႈ ၶေႃႈႁၢမ်ႈ ၶေႃႈႁၢမ်ႈ ဢၼ်ပဵၼ်ၶေႃႈႁၢမ်ႈ ၼႂ်းမိူင်းလေႃးၵ ဢမ်ႇဝႃႈႁိူၼ်းလႂ် ဢမ်ႇဝႃႈၵေႃႉလႂ် ဢမ်ႇဝႃႈၽႂ် သင်ဝႃႈမီးၶေႃႈႁၢမ်ႈ ၸိူဝ်းဢၼ်လၢတ်ႈမႃးၼႆႉ ပေႃးၼႆၸိုင် ဢမ်ႇလီ ပဵၼ်လွင်ႈဢမ်ႇလီ ပဵၼ်ဢမင်ႇၵလႃႇ ပုၼ်ႈတႃႇၵူၼ်းဢၼ်ၵဵပ်းဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ပေႃးဝႃႈပဵၼ်လွင်ႈလီ ပိူၼ်ႈၵေႃႈႁွင်ႉဝႃႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးဝႃႈဢမ်ႇၸႂ်ႈလွင်ႈလီ ပိူၼ်ႈၵေႃႈႁွင်ႉဝႃႈ ပဵၼ်ဢမင်ႇၵလႃႇ။ ပေႃးၵႂၢမ်းတႆးၵေႃႈ ပိူၼ်ႈဝႃႈ ဢၼ်လီ ဢၼ်မျၢတ်ႈ။ ပေႃးမဵဝ်းဢမ်ႇလီ ပိူၼ်ႈဝႃႈ ဢမ်ႇလီ ပဵၼ်ၶေႃႈႁၢမ်ႈ။ ထွမ်ႇၸၢမ်းတူၺ်းၶေႃႈႁၢမ်ႈ ဢၼ်ပိူၼ်ႈႁၢမ်ႈဝႆႉ ၸဵမ်မိူဝ်ႈမိုၼ်းသိုၼ်းၵွၼ်ႇ မီးၼႂ်းပပ်ႉလိၵ်ႈပပ်ႉလၢႆး ဢဝ်မႃးပဵၼ်ၵႂၢမ်းတႆးႁဝ်းၶႃႈ။ တေႃႇတႆႇၶႆႈၼႄၵၼ် ႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ဢဝ်ၵႂႃႇၸႂ်ႉတိုဝ်း ၵဵပ်းထွမ်ႇၸၢမ်းတူၺ်းၶႃႈ။ မႂ်ႇသုင်ၶႃႈ။ ၶေႃႈထီႉၼိုင်ႈၶႃႈ။ ၶေႃႈထီႉၼိုင်ႈ ႁိူၼ်းၽႂ်ၵေႃႈယဝ်ႉ တီႈယူႇၽႂ်ၵေႃႈယဝ်ႉ ႁၢမ်ႈတႃးသီလမ် ၼႃႇ ၽၵ်းတူလမ် ႁၢမ်ႈတႃးသီလမ် ၼႃႇ။ ႁိူၼ်းၽႂ် ၽၵ်းတူၽႂ်ၵေႃႈယဝ်ႉ ႁၢမ်ႈတႃးသီလမ်။ ပေႃးတႃးသီလမ် တေပဵၼ်ဢၼ်ဢမ်ႇလီ ၼႃႇ ဢၼ်ဢမ်ႇလီ။ ၶေႃႈထီႉသွင် ဝၢၼ်ႇတႅၵ်ႇ ဝၢၼ်ႇတႅၵ်ႇ ၵႅဝ်ႈတႅၵ်ႇ မေႃႈတႅၵ်ႇ ဢမဵဝ်းတႅၵ်ႇၼၼ်ႉ ယႃႇပေၵဵပ်းဝႆႉၼႂ်းႁိူၼ်းလႃးလႃး၊ ႁႂ်ႈဢဝ်ၵႂႃႇၸုၼ်ႉပႅတ်ႈၵႆၵႆ။ မဵဝ်းလႂ်တႅၵ်ႇၵေႃႈယဝ်ႉ ပေႃးမၼ်းတႅၵ်ႇ မၼ်းဝၢင်ႈ မၼ်းဝီႉ မၼ်းၶွၼ်း ပေႃးၼႆၸိုင် ဢဝ်ပႅတ်ႈၵႆၵႆ၊ ယႃႇပေဝႆႉၼႂ်းႁိူၼ်းလႃးလႃး။ ၶေႃႈထီႉသၢမ် တီႈၼင်ႈၶွၼ်း တီႈၼွၼ်းၶွၼ်း ၵူႇၶွၼ်း တၢင်ႇၼင်ႈၶွၼ်း ၶူဝ်းလႆၶွၼ်း သဝ်ၶွၼ်း ၵၼ်းၽႃႉၵၼ်းသဵမ်ၶွၼ်း တီႈယိပ်းမေႃႈၶဝ်ႈ ႁူမေႃႈၶဝ်ႈ ႁူမေႃႈၽၵ်းၶွၼ်း ၶိူင်ႈၸႂ်ႉၶူဝ်းတိုဝ်း ၶွၼ်းၵွၵ်းငွၵ်းၵႅၵ်ႉငႅၵ်ႉ ၶွၼ်းတွၵ်ႉတွၵ်ႉတႅၵ်ႉတႅၵ်ႉ ဢဝ်ပႅတ်ႈသဵင်ႈသဵင်ႈၼႃႇ။ ပေႃးဝႃႈၵဵပ်းဝႆႉ တေပဵၼ်လွင်ႈဢမ်ႇလီ တေႃႇၵူၼ်းၵေႃႉၼၼ်ႉ။ ၶေႃႈထီႉသီႇ ၶေႃႈထီႉသီႇ ႁိူၼ်း ယႃႇပေတႃးသီၶဵဝ်။ ၵွပ်ႈပိူဝ်ႈဝႃႈ သီၶဵဝ်ၼၼ်ႉ ပေႃးဝႃႈသီမၼ်းႁႅင်ႈယဝ်ႉ တေၵိူတ်ႇပဵၼ်ၸိူဝ်ႉယေႃးၵႃႇ ၼႂ်းသီၶဵဝ်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ႁိူၼ်းၽႂ် ၽၵ်းတူၽႂ် ႁိူၼ်းၽႂ် ယႃႇပေတႃးသီၶဵဝ်လႃးလႃး၊ ပဵၼ်မဵဝ်းဢမ်ႇလီၼႃႇ၊ ပဵၼ်မဵဝ်းဢမ်ႇလီ၊ ပဵၼ်ဢမင်ႇၵလႃႇ ပဵၼ်မဵဝ်းဢမ်ႇလီ။ ၶေႃႈထီႉႁႃႈ ၶေႃႈထီႉႁႃႈၼႆႉ တူၼ်ႈမႆႉႁႅင်ႈ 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 တူၼ်ႈမႆႉတၢႆသူင်း ဢမ်ႇလီမီးၸမ်ႁိူၼ်းလႃးလႃး၊ ၵႅတ်းပႅတ်ႈ ၽဝ်ပႅတ်ႈသဵင်ႈသဵင်ႈ။ ၼႂ်းႁိူၼ်း ဢမ်ႇလီမီးတူၼ်ႈမႆႉႁႅင်ႈ၊ ပေႃးမီးၵေႃႈ ၵဵပ်းပႅတ်ႈသဵင်ႈသဵင်ႈ။ ပေႃးၽႂ်မီးတူၼ်ႈမႆႉႁႅင်ႈ ၼႂ်းႁိူၼ်း ၼႂ်းသူၼ် ပဵၼ်လွင်ႈဢမ်ႇလီၶႃႈ။ ၶေႃႈထီႉႁူၵ်း တူၼ်ႈမႆႉမဵဝ်းမီးၼၢမ် ယႃႇပေဢဝ်မႃးၽုၵ်ႇတီႈႁိူၼ်းလႃးလႃး။ တူၼ်ႈမႆႉ တူၼ်ႈမွၵ်ႇ မဵဝ်းလႂ်မီးၼၢမ် ယႃႇပေဢဝ်မႃးၽုၵ်ႇတီႈႁိူၼ်း။ ပေႃးဢဝ်မႃးၽုၵ်ႇ တေပဵၼ်လွင်ႈဢမ်ႇလီ ပဵၼ်ဢမင်ႇၵလႃႇ။ ၽုၵ်ႇတီႈလႂ်ၵေႃႈ ပဵၼ်တီႈၼၼ်ႈၶႃႈ။ တူၼ်ႈမႆႉမီးၼၢမ် တူၼ်ႈမွၵ်ႇမီးၼၢမ် ဢမ်ႇလီၽုၵ်ႇၼႂ်းႁိူၼ်း ဢမ်ႇလီၽုၵ်ႇၼႃႈႁိူၼ်း ဢမ်ႇလီၽုၵ်ႇၸမ်ႁိူၼ်းလႃးလႃးၶႃႈ။ ၶေႃႈထီႉၸဵတ်း ၶေႃႈထီႉၸဵတ်း ၼႃႇလီႇတၢႆ ၼႃႇလီႇတၢႆ။ ပေႃးမီးၼႃႇလီႇတၢႆ ၼႃႇလီႇတီႈမၼ်းဢမ်ႇၵႂႃႇယဝ်ႉၼၼ်ႉ လူဝ်ႇလႆႈဢဝ်ပႅတ်ႈသဵင်ႈသဵင်ႈၼႃႇ ဢဝ်ပႅတ်ႈသဵင်ႈသဵင်ႈ။ သင်ဝႃႈၼႃႇလီႇတၢႆ ၵႃႈၶၼ်ယႂ်ႇၼႃႇ ၵေႃႈလူဝ်ႇလႆႈသႂ်ႇထၢၼ်ႇပၼ်မၼ်း ႁႂ်ႈမၼ်းၵႂႃႇၶိုၼ်း ႁဵတ်းႁႂ်ႈမၼ်းၵႂႃႇၶိုၼ်းလႆႈ။ ယႃႇပေၵဵပ်းဝႆႉ ၼႃႇလီႇတၢႆ။ ၶေႃႈထီႉပႅတ်ႇ ၶေႃႈထီႉပႅတ်ႇ လုပ်ႇမုၼ်ၸဝ်ႈၵေႃႈယဝ်ႉ လုပ်ႇၵူၼ်းႁိူၼ်းၵေႃႈယဝ်ႉ လုပ်ႇပေႃႈလုပ်ႇမႄႈၵေႃႈယဝ်ႉ ဢၼ်ပဵၼ်လုပ်ႇၵူၼ်းတၢႆ ဢၼ်ပဵၼ်လုပ်ႇၵူၼ်းတၢႆ ဢၼ်တီႈပိူၼ်ႈၵႂႃႇၽဝ်ႁႄ ဢဝ်လုပ်ႇမႃး ဢဝ်တဝ်ႈမႃးၸိူဝ်းၼၼ်ႉ ဢမ်ႇလီဢဝ်ဝႆႉၼႂ်းႁိူၼ်းလႃးလႃး ဢမ်ႇလီဢဝ်ဝႆႉတီႈႁိူၼ်းလႃးလႃး။ ႁႂ်ႈဢဝ်ၵႂႃႇဝႆႉတီႈၵျွင်းၼႃႇ ႁႂ်ႈဢဝ်ၵႂႃႇဝႆႉတီႈၵျွင်း။ ယႃႇပေဝႆႉ လုပ်ႇပေႃႈလုပ်ႇမႄႈ လုပ်ႇမုၼ်ၸဝ်ႈ လုပ်ႇၽႂ်ၵေႃႈယဝ်ႉ ယႃႇပေဢဝ်ဝႆႉတီႈႁိူၼ်းလႃးလႃး။ လုပ်ႇၵူၼ်းတၢႆ ၵဵပ်းၵႂႃႇဝႆႉတီႈၵျွင်းသဵင်ႈသဵင်ႈ။ ၶေႃႈထီႉ 10 ၼူ ၼူၼႆႉပဵၼ်မဵဝ်းဢမ်ႇလီ ၼူၼႆႉပဵၼ်မဵဝ်းဢမ်ႇလီ ယႃႇပေႁဵတ်းႁၢင်ႈၼူဝႆႉၼႂ်းႁိူၼ်း။ ၼူၼႆႉပဵၼ်တူဝ်ဢမင်ႇၵလႃႇ ပဵၼ်တူဝ်ဢမ်ႇလီ တေႁဵတ်းႁႂ်ႈၵူၼ်းႁဝ်း ၵေႃႉၼိုင်ႈလႄႈၵေႃႉၼိုင်ႈ မီးပတိၶၢတ်ႈတီႈၵၼ်။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တေပႅင်းၸင်းၵၼ်။ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တေၵိၼ်ၸိၵ်းတွၵ်ႇၸွၵ်းၵၼ် ပေႉၵိၼ်ၵၼ် ၵူတ်ႉတေႃႇၵၼ် ဢမ်ႇသိုဝ်ႈဢမ်ႇယူဝ်းတေႃႇၵၼ်။ ၵွပ်ႈပိူဝ်ႈၸိူင်ႉၼၼ် ႁၢင်ႈၼူ ႁၢမ်ႈဢဝ်တိတ်းဝႆႉၸွမ်းၽႃႁိူၼ်း။ ၶေႃႈထီႉ 11 ႁၢင်ႈငူး ႁၢင်ႈငူး ဢမ်ႇလီဢဝ်ဝႆႉၼႂ်းႁိူၼ်း။ ပေႃးဝႃႈဢဝ်ႁၢင်ႈငူးဝႆႉၼႂ်းႁိူၼ်းၼႆ ၵူၼ်းၼႂ်းႁိူၼ်းၼၼ်ႉ တေတႃႇၼႃႇယႂ်ႇ ပဵၼ်ၵူၼ်းတႃႇၼႃႇယႂ်ႇ တင်းယိင်းတင်းၸၢႆး တႃႇၼႃႇယႂ်ႇပူၼ်ႉၼႃႇ ဢမ်ႇလီဢဝ်ငူးဝႆႉၼႂ်းႁိူၼ်း။ ၶေႃႈထီႉ 13 ႁၢင်ႈမီ ႁၢင်ႈမီ ဢမ်ႇလီဢဝ်ဝႆႉၼႂ်းႁိူၼ်း။ ပေႃးဝႃႈမီ ပဵၼ်သတ်း ဢၼ်ႁူႉၸၵ်းတူဝ်ၵဝ်ႇၵူၺ်း ဢမ်ႇႁူႉၸၵ်းၽႂ်။ မီၼႆႉ ပွင်ႇဝႃႈပဵၼ်ၵူၼ်း ႁဵၼ်ၵႄႇတူဝ်။ ပေႃးတူဝ်ၸဝ်ႈၵဝ်ႇလႆႈၵိၼ်ၵေႃႈယဝ်ႉ ပိူၼ်ႈၶႂ်ႈလႆႈၵိၼ် ဢမ်ႇလႆႈၵိၼ် ဢမ်ႇဢဝ်ၸႂ်သႂ်ႇ။ ပေႃးတူဝ်ၸဝ်ႈၵဝ်ႇလႆႈၵျေႃႇၵေႃႈယဝ်ႉ ပိူၼ်ႈၶႂ်ႈၵျေႃႇ ဢမ်ႇၵျေႃႇ ဢမ်ႇဢဝ်ၸႂ်သႂ်ႇ။ ပေႃးတူဝ်ၸဝ်ႈၵဝ်ႇလွတ်ႈၵေႃႈယဝ်ႉ ပိူၼ်ႈၶႂ်ႈတုၵ်ႉၶၵေႃႈတုၵ်ႉၶ ပိူၼ်ႈၶႂ်ႈတၢႆၵေႃႈတၢႆ ၶဝ်ဢမ်ႇဢဝ်ၸႂ်သႂ်ႇ။ ၵွပ်ႈပိူဝ်ႈပဵၼ်ၸႂ်ၸိူင်ႉၼၼ်လႄႈ ပိူၼ်ႈဝႃႈပဵၼ်ၵူၼ်း ႁၼ်ၵႄႇတူဝ်ၼႃႇ ႁၼ်တႄႇတူဝ်ၵဝ်ႇၵူၺ်းဝႃႈ။ ၵွပ်ႈပိူဝ်ႈၸိူင်ႉၼၼ် မီၵေႃႈဢမ်ႇလီဢဝ်တိတ်းဝႆႉၼႂ်းႁိူၼ်း၊ ပေႃးပဵၼ်ႁၢင်ႈမီၵေႃႈဢဝ်ပႅတ်ႈ။ ၶေႃႈထီႉ 14 ၽၢၼ်း ၼင်ၽၢၼ်း ၶဝ်ၽၢၼ်း ႁူဝ်ၽၢၼ်း ဢမ်ႇလီဢဝ်ဝႆႉၼႂ်းႁိူၼ်းလႃးလႃး၊ ဢမ်ႇလီဢဝ်ဝႆႉတီႈႁိူၼ်း။ ပေႃးဝႃႈၵႂၢမ်းတႆးၼႆႉ ပိူၼ်ႈဝႃႈ ငူးၼႃႈမၢၼ် ၽၢၼ်းၼႃႈႁူႇ။ ပေႃးၵေႃႉလႂ်ဢဝ်ၽၢၼ်းမႃးဝႆႉၼႂ်းႁိူၼ်း ၼင်ၽၢၼ်း ၶဝ်ၽၢၼ်း ပေႃးၽႂ်ဢဝ်ဝႆႉၼႂ်းႁိူၼ်း ၼႂ်းဝၢၼ်ႈၼႂ်းၼႃး တေၵိူတ်ႇဢမင်ႇၵလႃႇ။ လွင်ႈဢမ်ႇလီ တေပေႃႇပဵၼ်မႃး ၼႂ်းဝၢၼ်ႈၼႂ်းၼႃး။ ၽီမိၵ်ႉသႃႇတိတ်ႉထိ ၽီသၢတ်ႇ ၽီမိၵ်ႉသႃႇတိတ်ႉထိ တေၶဝ်ႈႁိူၼ်း ၶဝ်ႈဝၢၼ်ႈ ၶဝ်ႈၼႃး တေၶဝ်ႈဝၢၼ်ႈၶဝ်ႈမိူင်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးမီးႁူဝ်ၽၢၼ်း ၼင်ၽၢၼ်း ၵဵပ်းၽဝ်ပႅတ်ႈသဵင်ႈသဵင်ႈ ဢဝ်ၽဝ်ၾႆးပႅတ်ႈသဵင်ႈသဵင်ႈ ယႃႇပေၵဵပ်းဝႆႉၼႃႇ ဢမ်ႇလီ။ ၶေႃႈထီႉ 15 မႃႉလၢႆး။ မႃႉလၢႆးၼႆႉ ပဵၼ်သီၶၢဝ် တင်းသီလမ် ဢၼ်ၼႆႉပဵၼ်ဢမ်ႇလီ ပဵၼ်မဵဝ်းဢမ်ႇလီ။ ၽႂ်ယႃႇပေဢဝ်တိတ်းဝႆႉၼႂ်းႁိူၼ်းလႃးလႃး။ ႁိူၼ်းလႂ်တႃႉ သီၶၢဝ်တင်းသီလမ်ၵေႃႈဢမ်ႇလီ။ ၵွပ်ႈပိူဝ်ႈဝႃႈ မႃႉလၢႆးၼႆႉ ပဵၼ်သတ်းတိရိတ်ႉသၢၼ်ႇ မဵဝ်းဢၼ်ၶူပ်းတၢႆၶိုၼ်းလုၵ်ႈၸဝ်ႈၵဝ်ႇ။ မႃႉလၢႆးၼႆႉ ၶဝ်ၶိုၼ်းၶူပ်းတၢႆၶိုၼ်းလုၵ်ႈၶဝ်ၶိုၼ်း။ ပေႃးၶဝ်လူဝ်ႇၸွမ်းတူဝ်မႄႈ ဢၼ်တူဝ်မႄႈၼၼ်ႉမီးဝႆႉလုၵ်ႈ တိုၵ်ႉၵိၼ်ၼူမ်းယူႇ တူဝ်ပေႃႈၼၼ်ႉၵႂႃႇၶူပ်းတၢႆပႅတ်ႈႁေ ယဝ်ႉၵေႃႈၶိုၼ်းၸွမ်းႁႂ်ႈမီးလုၵ်ႈမၼ်းမႃး။ ပေႃးၵႂႃႇႁၼ်လုၵ်ႈမႃႉလၢႆးတူဝ်လႂ် ၼူမ်တူၺ်းလႄႈ ဢမ်ႇၸႂ်ႈလိူတ်ႈတူဝ်ၵဝ်ႇ ၵႂႃႇၶူပ်းတၢႆပႅတ်ႈ။ ပေႃးၶူပ်းတၢႆပႅတ်ႈယဝ်ႉ ၶိုၼ်းၸွမ်းမႄႈမၼ်းႁေ ႁႂ်ႈမီးမႃးထႅင်ႈလုၵ်ႈတူဝ်ၵဝ်ႇ ၸိူင်ႉၼႆ ပဵၼ်ဢၼ်ဝႃႈဢမ်ႇလီ။ မႃႉလၢႆး ယႃႇပေဢဝ်ဝႆႉၼႂ်းႁိူၼ်း။ ပေႃးဢဝ်ဝႆႉၼႂ်းႁိူၼ်း ၼႂ်းႁေႃၼႂ်းႁိူၼ်း ၼႂ်းလုမ်း ၼႂ်းၵျွင်းၸိူဝ်းၼႆႉ တေၵိူတ်ႇလွင်ႈဢမ်ႇလီ ဢမင်ႇၵလႃႇ ပေႃႇပဵၼ်မႃး ၵူႈလွင်ႈလွင်ႈ မဵဝ်းဢၼ်ဢမ်ႇလီတေပဵၼ်မႃး။ ဢၼ်ၼႆႉပဵၼ်ၶေႃႈႁၢမ်ႈ 15 ၶေႃႈ ၼႂ်းၵမ်ႇၽႃႇ ၶဝ်ႁၢမ်ႈၵၼ်ဝႆႉၸိူင်ႉၼႆ။ ပီႈၼွင်ႉၽူႈထွမ်ႇငိၼ်းၶဝ် ၸိူဝ်းယူႇၼႂ်းမိူင်းတႆးၵေႃႈလီ ၼႂ်းမိူင်းတၢင်ႇမိူင်း ၼွၵ်ႈမိူင်း ၼႂ်းမိူင်း တီႈထွမ်ႇၶႃႈၵေႃႈ ယွၼ်းသူးႁႂ်ႈၵူႈၵေႃႉ တူၺ်းႁိူၼ်းၽႂ်ႁိူၼ်းမၼ်း။ သင်ဝႃႈမီးဢၼ်လႂ်ဢမ်ႇပၼ်ၽွၼ်းလီ ဢၼ်လႂ်ဢမ်ႇပၼ်ဢၵျူဝ်းၵေႃႈ ႁႂ်ႈဢဝ်ပႅတ်ႈၼႃႇ။ ပုၼ်ႈတႃႇႁိူၼ်းသူၸဝ်ႈ တေပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈယူႇသူၸဝ်ႈ တေလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႃႇ။ တင်ႈၵႃႈလၢတ်ႈမႃး ၵူႈမဵဝ်းၵူႈမဵဝ်း ၶႃႈတေလၢတ်ႈၼႄလၢႆးၵႄႈမၼ်း ၶႃႈတေလၢတ်ႈၼႄလၢႆးၵႄႈမၼ်း။ ပူႇၸႃႇသိုဝ်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းဝႆႉ ၵူႈႁိူၼ်းၵူႈႁိူၼ်း။ ပေႃးဝႃႈ မိူဝ်ႈပူၼ်ႉမႃး 200 ပီပၢႆၼၼ်ႉ မီးၵူၼ်းထိူၼ်ႇၸုမ်းၼိုင်ႈ လႆႈဢဝ်တၢႆၸူၼ် လႆႈဢဝ်တၢႆၸူၼ်။ ၸူၼ်ဢၼ်ၶဝ်ဢဝ်တၢႆၼၼ်ႉ ၶဝ်ဢဝ်တၢႆၸမ်ဝၢၼ်ႈပိူၼ်ႈ။ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်း ဝၢၼ်ႈပိူၼ်ႈၼၼ်ႉႁၢမ်းၵႂႃႇ ဝၢၼ်ႈပိူၼ်ႈၼၼ်ႉႁၢမ်းၵႂႃႇ။ မုၼ်ၸဝ်ႈသမ်ႉၵႂႃႇၼင်ႈတြႃး မုၼ်ၸဝ်ႈၶဝ်ၵႂႃႇၼင်ႈတြႃး ၵႂႃႇၼင်ႈသမႃႇထိ ၼင်ႈၵမ်ႇမထၢၼ်း ၼင်ႈတြႃး ၼႂ်းထိူၼ်ႇၼႂ်းၶိူဝ်း လႄႈ ၽီၼၼ်ႉမႃးလၢတ်ႈဝႃႈ မီးၵူၼ်းသိုၵ်းၸုမ်းၼိုင်ႈ ဢဝ်တၢႆၵူၼ်းႁေလႄႈ ဢမ်ႇလႆႈၵိူတ်ႇ ဢမ်ႇလႆႈတေႇ ပဵၼ်ၽီသေ ယူႇဝႆႉၼႂ်းထိူၼ်ႇတီႈၼၼ်ႈ 200 ပီပၢႆ။ ၵမ်းၼႆႉ ၸဝ်ႈရႁၢၼ်းၸင်ႇထၢမ်ဝႃႈ သူသမ်ႉမီးတၢင်းၽိတ်းသင်လႄႈ ပိူၼ်ႈဢဝ်တၢႆလႃႇၼႃႇ။ ၶဝ်ဝႃႈ ၶဝ်ပဵၼ်ၸူၼ် ၶဝ်ပဵၼ်ၸူၼ်ႁေလႄႈ ၵူၼ်းသိုၵ်းဢဝ်တၢႆၶဝ် လႄႈသမ်ႉၽင်ဝႆႉဢမ်ႇၵႆဝၢၼ်ႈ လႄႈ ၽီၶဝ်ၼႆႉမႃးယႃႉ ႁဵတ်းႁႂ်ႈဝၢၼ်ႈႁၢမ်း ဝၢၼ်ႈၵေႃႈႁၢမ်း ၵူၼ်းဝၢၼ်ႈၵူၼ်းၼႃးၵေႃႈ ယေႃးၵႃႇၼမ် တၢင်းပဵၼ်ၼမ် ယေႃးၵႃႇၼမ် တၢင်းပဵၼ်ၼမ် ႁဵတ်းၼႆလႄႈ ၽွမ်ႉၵၼ်ပၢႆႈၵႂႃႇ ၵေႃႉႁူႉၵေႃႉတၢင်း ဝၢၼ်ႈၵေႃႈႁၢမ်း မိူင်းၵေႃႈႁၢမ်း။ ၵွပ်ႈပိူဝ်ႈပဵၼ်မႃးၸိူင်ႉၼႆသေလႄႈ ၸဝ်ႈရႁၢၼ်းၶဝ်ၸဝ်ႈ ပိူၼ်ႈၸင်ႇမႃးၶဝ်ႈသၢၼ်းၼႃႇ ၶဝ်ႈသၢၼ်း ၵႂၢမ်းထႆးၼႆႉဝႃႈ ၶဝ်ႈသၢၼ်း သၢၼ်းသမႃႇပတ်ႉ။ ပေႃးၵႂၢမ်းတႆးႁဝ်း ပိူၼ်ႈဝႃႈ သၢၼ်ႇ ဢၼ်ၼင်ႈသမႃႇထိ ၼင်ႈသမႃႇထိႁေၵေႃႈ ဢမ်ႇၵိၼ်သင်ၶႃႈၼႃႇ ၼင်ႈႁေၵေႃႈ ၶဝ်ႈသၢၼ်ႇ ဢၼ် မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး သၢၼ်ႇတြႃး ဢၼ်ဝႃႈၼၼ်ႉ သၢၼ်ႇတြႃး မီးၼႂ်းၵႂၢမ်းဝႆႈၽြႃးၼၼ်ႉ သၢၼ်ႇတြႃး။ Bhumma ca mahādevā abhilābhā bhavantu te. ဢၼ်ဝႃႈ ၼႂ်းၵႂၢမ်းဝႆႈၽြႃးၼၼ်ႉဝႃႈ ႁူပ်ႉလႆႈသၢၼ်ႇတြႃး ဢၼ်ၼၼ်ႉ ရႁၢၼ်းၶဝ်ၸဝ်ႈ ၶဝ်ႈသၢၼ်ႇတြႃး။ ပေႃးသၢၼ်ႇတြႃးႁေလႄႈ ၸင်ႇဝႃႈ ႁဵတ်းႁိုဝ်လႆႈ ႁႂ်ႈၽီၸိူဝ်းၼႆႉ ယႃႇပေမႃးယႃႉၵူၼ်းမိူင်း၊ ႁဵတ်းႁႂ်ႈၽီၸိူဝ်းၼႆႉ လႆႈမီး တီႈဢၼ်ၽီဢၼ်ပဵၼ်ၶုၼ်ႁေႃၶမ်း တေလႆႈႁွင်ႉၵႂႃႇၶဝ် ႁႂ်ႈၶဝ်လႆႈၵႂႃႇယူႇၵႂႃႇသဝ်း တီႈဢၼ်ၵႆၵူၼ်း။ ပေႃးၵုသူဝ်ႇၶဝ်မီးၵေႃႈ ႁႂ်ႈၶဝ်လႆႈၵႂႃႇၵိူတ်ႇၵႂႃႇတႄႇ ၸွမ်းၼင်ႇဝူတ်ႈၶဝ်ၵၢမ်ႇၶဝ်မီးႁေလႄႈ ထုၵ်ႇလီၵိူတ်ႇပဵၼ်သတ်းၵေႃႈ ႁႂ်ႈလႆႈၵိူတ်ႇပဵၼ်သတ်း၊ ထုၵ်ႇလီၵိူတ်ႇပဵၼ်ၵူၼ်းၵေႃႈ ႁႂ်ႈလႆႈၵိူတ်ႇပဵၼ်ၵူၼ်း၊ ထုၵ်ႇလီတူၵ်းငရၢႆးၵေႃႈ ႁႂ်ႈလႆႈတူၵ်း၊ ထုၵ်ႇလီၶိုၼ်ႈမိူင်းၽီၵေႃႈ ႁႂ်ႈလႆႈၶိုၼ်ႈ ႁႂ်ႈၼႆ။ ရႁၢၼ်းၸဝ်ႈၶဝ် ၸင်ႇၶဝ်ႈသၢၼ်တြႃး။ ပေႃးၶဝ်ႈသၢၼ်တြႃးႁေၵေႃႈ ထၢမ်တူၺ်းၵႃႈတီႈၶုၼ်ႁေႃၶမ်းၽီ၊ ၶုၼ်ႁေႃၶမ်းၽီၶဝ် ၸင်ႇဝႃႈ သူင်ႇၵႂႃႇတီႈၶုၼ်ၽီသီႇၸဝ်ႈၼႃႇ၊ ၶုၼ်ၽီသီႇၸဝ်ႈ ပႂ်ႉသီႇၼႃႈမိူင်း။ ယဝ်ႉၵေႃႈ ထၢမ်ၵၼ်မႃးဝႃႈ ဝၢၼ်ႈၽႂ် မိူင်းၽႂ် ႁိူၼ်းၽႂ်ၼႃႇ ႁိူၼ်းလႂ် ၵျွင်းလႂ်ၵေႃႈယဝ်ႉ ႁႂ်ႈၽွမ်ႉၵၼ် ၵူဝ်းၵႂၢႆႇၸဝ်ႈ ႁဵတ်းဝႆႉႁၢင်ႈၸဝ်ႈ ထၢဝ်ႉဝဵတ်ႉသုဝၼ်ႇ တီႈဢၼ်ႁဝ်းၶႃႈႁွင်ႉဝႃႈ ထၼပတီႇၼႃႇ။ ထၼပတီႇၵေႃႈ ပွင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၵူၼ်းမိူင်းၵျႃႇပၢၼ်ႇ ၶဝ်ၵေႃႈႁွင်ႉ ထၼပတီႇ။ တီႈမိူင်းထႆးၵေႃႈ မီးသၢမ်ၸိုဝ်ႈမိူၼ်ၵၼ်၊ ထၢဝ်ႉဝဵတ်ႉသုဝၼ်ႇၼႆၵေႃႈႁွင်ႉ၊ ထၼထိပတီႇၼႆၵေႃႈႁွင်ႉၼႃႇ၊ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၵေႃႈႁွင်ႉ။ ပေႃးတၢင်းမိူင်းၶႄႇတႄႉ ၶဝ်ႁွင်ႉ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉၼႃႇ ၸိုဝ်ႈၸဝ်ႈ။ ဢၼ်ၼႆႉႁွင်ႉဝႃႈ တႆးႁဝ်းၵေႃႈႁွင်ႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ဢဝ်ၵူဝ်းၵႂၢႆႇဝႆႉ တူဝ်ၽႂ်ၵေႃႈ ဢဝ်ႁွႆႈၶေႃးၵေႃႈ လွတ်ႈၽေး၊ ပေႃးလွၼ်ႉႁႆႈ ဢဝ်မတ်ႉထႂ်ႈတီႈဢူႈလွၼ်ႉ လွၼ်ႉၵေႃႈ ဢမ်ႇႁွင်ႉဢမ်ႇႁႆႈ။ ပေႃးဝႃႈႁဝ်းၵႂႃႇထိူၼ်ႇၵႂႃႇၶိူဝ်း ဢဝ်ႁွႆႈၸပ်းၶေႃးႁဝ်းၵႂႃႇၵေႃႈ လွတ်ႈၽေး။ ပေႃးႁဝ်းယူႇတီႈႁိူၼ်း ႁဝ်းဢဝ်ၵူဝ်းၵႂၢႆႇဝႆႉၼႂ်းႁိူၼ်း ဝႆႉတီႈၶဵင်ႇၽျႃး ၼႂ်းႁိူၼ်းႁဝ်းၵေႃႈ တေယူႇလီၵိၼ်ဝၢၼ် ၽီဢမ်ႇလီတင်းသဵင်ႈ တေဢမ်ႇလႆႈမႃးၼိပ်ႉၸၵ်ႉ ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈပဵၼ်ယေႃးၵႃႇၼေႃႈ။ ၽီတၢႆႁူင်တၢႆႁႃႈ ၸိူဝ်းၼၼ်ႉၵေႃႈ ၶဝ်ႈဝၢၼ်ႈၶဝ်ႈၼႃးၵေႃႈဢမ်ႇလႆႈ ပေႃးဝႃႈႁဝ်းၵူဝ်းၵႂၢႆႇဝႆႉမဵဝ်းၼၼ်ႉၼႃႇ။ ႁဝ်းလူဝ်ႇလႆႈၵူဝ်းၵႂၢႆႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼၼ်ႉၼႃႇ ပူႇၸႃႇၵၼ် ၵူႈၵေႃႉၵူႈတီႈ ၵူႈႁိူၼ်းၵူႈယေးၼႃႇ ၵႂႃႇႁႃသိုဝ်ႉႁင်းၽႂ်ႁင်းမၼ်းၼႃႇ။ ပေႃးဝႃႈ သူၸဝ်ႈဢမ်ႇၸၢင်ႈသိုဝ်ႉၵႃႈလႂ် ႁႃတီႈလႂ် ဢမ်ႇႁူႉတီႈၵေႃႈ ၵပ်းသိုပ်ႇမႃးတၢင်းၶႃႈ ၶႃႈတေၼႄႉၼမ်းပၼ်သူၸဝ်ႈၼႃႇ။ သူၸဝ်ႈတေလႆႈဝႃႈ လႆႈၶွင်လီ လႆႈဢမဵဝ်းလီ လႆႈၶူဝ်းသွင်ႇလီ ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း။ ပိူၼ်ႈႁဵတ်းပယေႃးၵၵေႃႈ ဢမ်ႇတိူဝ်ႉလႆႈ၊ ၽီတုပ်ႉၽီတၢပ်ႇ ၽီမဵဝ်းဢမ်ႇလီၵေႃႈ ဢမ်ႇၶဝ်ႈႁိူၼ်းလႆႈ ဢမ်ႇၶဝ်ႈဝၢၼ်ႈလႆႈ လူဝ်ႇၵူဝ်းၵႂၢႆႇဢၼ်ၼၼ်ႉၶႃႈၼေႃႈ။ ပေႃးၵူဝ်းၵႂၢႆႇၼႆႉ ပွင်ႇဝႃႈလီတႄႉတႄႉၼႃႇ။ ဢၼ်ၼႆႉၵေႃႈ ၵႂၢမ်းဝႆႈမၼ်းၵေႃႈမီးၼႃႇ ၵႂၢမ်းဝႆႈၵေႃႈမီးၶႃႈ။ ၵႂၢမ်းဝႆႈၵေႃႈ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထၢဝ်ႉဝဵတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ ၼမေႃး ပုတ်ႉထႃႇယ။ ၸတုမႁႃႇရႃႇၸိၵႃႇ ယၵ်ႉၶၽၼ်ႇတႃႇ ၽတ်ႉပုရိတေႃး ဝေႇသၽုသ ပုတ်ႉထင်ႇ ဢရႁင်ႇ ပုတ်ႉထေႃး ထၢဝ်ႉဝဵတ်ႉသုဝၼ်ႇၼေႃး ၼမေႃး ပုတ်ႉထႃႇယ။ သႃႇထု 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 ၼႃႇ ဝႃႈၸိူင်ႉၼႆၶႃႈ ၼႂ်းၵႂၢမ်းဝႆႈၶႃႈၼေႃႈ။ ၵႃႈၸူဝ်ႈသူၸဝ်ႈဢမ်ႇပႆႇမီး ၵႃႈၸူဝ်ႈသူၸဝ်ႈပႆႇလႆႈသိုဝ်ႉၵေႃႈ သူၸဝ်ႈဢဝ်ၵႃႇထႃႇၼႆႉဝႆႈထႃႈလႄႈ ၵေႃႉလႂ်ဝႆႈ ၵေႃႉၼၼ်ႉၵေႃႈ တေလႆႈယူႇလီၵိၼ်ဝၢၼ် လွတ်ႈၽေးၼႃႇ လွတ်ႈၽေး ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေး။ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၵႃႇထႃႇၼႆႉ၊ ယူႇတီႈလႂ်ၵေႃႈ ႁႂ်ႈလွတ်ႈၵႃႇထႃႇၼႆႉၶႃႈၼေႃႈ။ ပေႃးသူၸဝ်ႈဢမ်ႇပႆႇမီးၸဝ်ႈ ဢၼ်တီႈဢၼ်ၶႃႈလၢတ်ႈၼႆႉၵေႃႈ လွတ်ႈၵႃႇထႃႇၼႆႉၵေႃႈလႆႈၼႃႇ။ လွတ်ႈဝႆႉၸပ်းတူဝ်ၸပ်းၶိင်း ၵူႈၵေႃႉၵူႈၵူၼ်း၊ လွတ်ႈၵႃႇထႃႇႁင်းၽႂ်ႁင်းမၼ်းၼႃႇ။ တေၼွၼ်းၵေႃႈလွတ်ႈ တိုၼ်ႇမႃးၵေႃႈလွတ်ႈၼႃႇ။ ဢဝ်ဝႆႈတီႈၽြႃးၼၼ်ႉၼႃႇ ဢဝ်ပဵၼ်ၵႃႇထႃႇဝႆႈၽြႃးၼႃႇ။ ပေႃးဝႃႈၶႂ်ႈလႆႈဢၼ်ပဵၼ်ၸဝ်ႈ ဢၼ်တီႈၶႃႈလၢတ်ႈၼႆႉ တီႈပေႃႈသြႃႇလၢတ်ႈၼႆႉ ပေႃႈသြႃႇမိူင်းလီလၢတ်ႈသူၸဝ်ႈဝႃႈ ႁႂ်ႈၵူဝ်းၵႂၢႆႇ တေလႆႈယူႇလီၵိၼ်ဝၢၼ် လွတ်ႈၽေးၼႆၵေႃႈ ၵပ်းသိုပ်ႇမႃးတီႈပေႃႈသြႃႇၼႃႇ တီႈၼႆႈမီးၶႃႈ။ ပေႃးဢမ်ႇၼၼ်ၵေႃႈ ပေႃးယူႇမိူင်းတႆးၵေႃႈ ၵပ်းသိုပ်ႇတီႈပၢင်လူင်ၼႃႇ။ လုၵ်ႈပေႃႈသြႃႇၼႆႉ မီးတီႈပၢင်လူင်ၼႃႇ၊ လုၵ်ႈယိင်းလုၵ်ႈၸၢႆး မီးတီႈပၢင်လူင်ယူႇ။ ပေႃးတီႈမိူင်းတႆးၵေႃႈ မႃးသိုဝ်ႉတီႈပၢင်လူင်ၼႃႇ၊ တီႈပၢင်လူင်မီးၶႃႈဢေႃႈ။ ဢၼ်ၼႆႉ ၼႂ်းမိူင်းထႆးၼႆႉ ပိူၼ်ႈၵူဝ်းၵႂၢႆႇၵူႈတီႈၼႃႇ၊ ၼႂ်းမိူင်းထႆး ၵူဝ်းၵႂၢႆႇၵူႈတီႈ။ ပေႃးဝႃႈပီႈၼွင်ႉတႆး ဢၼ်ယၢမ်ႈမႃးမိူင်းၵွၵ်ႇ ပေႃးယၢမ်ႈမႃးမိူင်းၵွၵ်ႇ ပေႃးယၢမ်ႈမႃးယူႇၵုင်းထဵပ်ႈၼႆတႄႉ ၽႂ်လႂ်ၵႆႉၵႂႃႇဝႆႈၽြႃး ဝတ်ႉၽြႃးၵႅဝ်ႈၼႃႇ၊ တေလႆႈႁူႉၸၵ်းၵူႈၵေႃႉၶႃႈၼေႃႈ။ ပေႃးၵႂႃႇဝႆႈၽြႃးဝတ်ႉၽြႃးၵႅဝ်ႈပိူၼ်ႈၼႆ တေလႆႈႁၼ် ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၸုၵ်းဝႆႉတၢင်းၶဝ်ႈၼၼ်ႉၵမ်းလဵဝ်ၶႃႈၼေႃႈ။ ၼႆၵေႃႈ ၼႂ်းသိုၵ်းပိုၼ်းၵေႃႈ ၼႂ်းသိုၵ်းပိုၼ်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆၵေႃႈ မိူဝ်ႈၵူႈပွၵ်ႈ ပိူၼ်ႈၵေႃႈႁဵတ်းဝႆႉၸဝ်ႈလဵဝ်ႁေလႄႈ ၵူၼ်းၼႆႉသမ်ႉၽွမ်ႉၵၼ်ၵႂႃႇဝႆႈၼႃႇ သမ်ႉပွၵ်ႈထီႇၼမ်ၼႃႇၼႆဝႃႇ။ ၵမ်းၵမ်းပွၵ်ႈထီႇ ၵႆႉၵႆႉပွၵ်ႈထီႇၼႃႇ ၸဝ်ႈပၼ်ႁႂ်ႈၵူၼ်းႁဝ်းမီးလၢပ်ႈၼၼ်ႉၼႃႇ ပွၵ်ႈထီႇၼမ်ၼႃႇ ႁေလႄႈ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၵူႈ ႁဵတ်းၼမ်ၼႃႇၶႃႈ။ ၸွမ်းၵျွင်းၵေႃႈ ပိူၼ်ႈႁဵတ်းၵူႈၵျွင်း ၸွမ်းတီႈၽြႃးလူင်ၵေႃႈ ပိူၼ်ႈႁဵတ်း တီႈဝတ်ႉၽြႃးၵႅဝ်ႈ ၵျွင်းၽြႃးၵႅဝ်ႈ ၵျွင်းၽြႃးသႅင်ၶဵဝ် ဢၼ်ၼၼ်ႉၵေႃႈ ပိူၼ်ႈႁဵတ်းၶႃႈၼေႃႈ။ ၸွမ်းၵျွင်းၸွမ်းသင်လႆႈမီးၵူႈတီႈၶႃႈၼေႃႈ။ ပေႃးလဵဝ်ၼႆႉ ပိူၼ်ႈႁဵတ်းၵူႈတီႈ ပိူၼ်ႈႁဵတ်းၼမ်ၼႃႇ။ ဢၼ်ၼႆႉပဵၼ်လွင်ႈလီၶႃႈၼေႃႈ ပဵၼ်လွင်ႈလီ။ ၵႃႇထႃႇဝႆႈမၼ်းၵေႃႈမီးၼႃႇ ႁၢင်ႈမၼ်းၵေႃႈမီး။ ဢၼ်ၼႆႉ ႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ႁႂ်ႈသူၸဝ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ႁႂ်ႈလႆႈယူႇလီမီးငိုၼ်းၵၼ် ၵူႈၵေႃႉၵူႈၵူၼ်းၼႃႇ။ ၶႃႈသြႃႇမိူင်းလီ မီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ႁူဝ်ၸႂ်ၶၢဝ်သႂ်လီငၢမ်း ႁႂ်ႈဢဝ်တၢင်းႁူႉဢၼ်ၼႆႉ မႃးလၢတ်ႈပၼ်ပေႃႈမႄႈပီႈၼွင်ႉၶဝ်။ ၶႅၼ်းတေႃႈ ပေႃႈမႄႈပီႈၼွင်ႉၶဝ် ဢဝ်သူင်ႇပၼ်ပိူၼ်ႈတူၺ်းၼမ်ၼမ်ၼႃႇ။ ၵူတ်းသျႄး ၵူတ်းထုၵ်ႇၸႂ် လႄႈၵေႃႈ ၵူတ်းသျႄးပၼ်တႆးၵေႃႉ ႁႂ်ႈတႆးၵေႃႉလႆႈႁၼ်ၼမ်ၼမ် ႁႂ်ႈပေႃႈမႄႈပီႈၼွင်ႉလႆႈႁၼ်ၼမ်ၼမ် ႁႂ်ႈပိူၼ်ႈလႆႈႁူႉၼမ်ၼမ်ၼႃႇ။ ၼိုင်ႈၼမ်ၼိုင်ႈလီၼႃႇ။ ပုၼ်ႈတႃႇဝၢၼ်ႈမိူင်းႁဝ်း တေလႆႈၵတ်းယဵၼ်မိူၼ်ၼင်ႇမိူင်းထႆး၊ ပုၼ်ႈတႃႇမိူင်းႁဝ်း တေလႆႈၵတ်းယဵၼ်မိူၼ်ၼင်ႇမိူင်းထႆးၼႆႉ၊ ပုၼ်ႈတႃႇမိူင်းတႆးႁဝ်း တေလႆႈၵတ်းယဵၼ်မိူၼ်ၼင်ႇမိူင်းထႆး ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇမိူင်းထႆး ၶၼ်ၶၼ်ဝႆးဝႆးၼၼ်ႉၼေႃႈ။ ပေႃးႁဝ်းလႆႈၵူဝ်းၵႆႇဢၼ်လီ ႁဝ်းၵေႃႈတေၶိုၼ်ႈလီၶိုၼ်ႈဝႆးဝႆး။ မိူင်းတႆးႁဝ်းၼႆႉ ၽြႃးၵဝ်ႇၼႆႉ ပိူၼ်ႈဢဝ်မႃးၶၢႆမိူင်းထႆး၊ ၽြႃးလီ ပိူၼ်ႈဢဝ်မႃးၶၢႆမိူင်းထႆးၼႃႇ မိူဝ်ႈၵူႈပွၵ်ႈ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇၶိုၼ်းဢဝ်ၽြႃးလီ မိူဝ်းၶိုၼ်းမိူင်းတႆးႁဝ်း၊ ၸဝ်ႈလီၽီမျၢတ်ႈ ႁဝ်းလူဝ်ႇပၢင်းၶိုၼ်းမိူဝ်းမိူင်းတႆးႁဝ်း၊ ႁဝ်းမိူဝ်းယူႇၼႂ်းမိူင်းတႆးႁဝ်း။ ပေႃးၵႃႈလႂ်မီးၸဝ်ႈမျၢတ်ႈ ၵႃႈၼၼ်ႉၵေႃႈၵတ်းယဵၼ်ၶႃႈ။ ပေႃးမီးၽြႃးမျၢတ်ႈ တီႈၼၼ်ႈၵေႃႈၵတ်းယဵၼ်ၶႃႈ။ ၵူၼ်းမိူင်းၼႆႉ လူဝ်ႇလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ထၢင်ႇႁၢင်ႈ ႁဵတ်းသူၼ်ႁဵတ်းၼႃး ႁဵတ်းၵၢၼ်ၽုၵ်ႇသွမ်ႈ ၽုၵ်ႇထူဝ်ႇ ၽုၵ်ႇငႃး ႁဵတ်းသူၼ်ႁဵတ်းၼႃး ႁဵတ်းႁႆႈႁဵတ်းသူၼ် ႁႃၵိၼ်ႁႃယမ်ႉ လဵင်ႉတွင်ႉလဵင်ႉၼဵင်လႆႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယူႇလီမီးငိုၼ်းၼၼ်ႉၼႃႇ ႁဝ်းၶႃႈသူးတွင်းၸိူင်ႉၼၼ်ၼေႃႈ။ ၼႆႉဢၼ်ၶႃႈမႃးလၢတ်ႈၼႆႉၵေႃႈ ပဵၼ်လွင်ႈၼႆႉၶႃႈ။ လွင်ႈတၢင်းမၼ်းၵေႃႈ ႁႂ်ႈၵူႈၵေႃႉလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ၵႃႉမျၢတ်ႈၶၢႆမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း ၵိၼ်သဵင်ႈလူမ်သဵင်ႈ မၢၵ်ႈမီး ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆးၼႆႉ တႄႉတႄႉၶႃႈဢေႃႈ။ ပေႃးလႆႈၵေႃႈ ၵႆႇၸိူင်ႉၼႆၶႃႈၼႃႇ။ ယုမ်ႇၶႃႈလႃႈ။ ဢေႃႈ ပၢင်လူင်မီးၶႃႈဢေႃႈ။ ပေႃးၶႂ်ႈလႆႈပၢင်လူင်မီးၶႃႈ ၵပ်းသိုပ်ႇမႃးတၢင်းမၢႆၽူင်းၶႃႈၼႃႇ။ ၵမ်းၶႃႈတေသူင်ႇပၼ်မၢႆၽူင်း တီႈၶႃႈလၢတ်ႈၼႆႉၼႃႇ မီးၶႃႈ တီႈပၢင်လူင်မီးၶႃႈ။ ၵမ်းဝႆႈၵေႃႈလႆႈပႃးၶႃႈ။ ပေႃးပူႇၸေႃႇ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၵေႃႈ လႆႈပႃးၵမ်းဝႆႈၶႃႈၼေႃႈ။ ၼႆၶႃႈ လႆႈပႃးၶႃႈ။ ပေႃးတီႈၼႂ်းမိူင်းတႆး မႃးသိုဝ်ႉတီႈပၢင်လူင်၊ ပေႃးတီႈမိူင်းထႆး ၵပ်းသိုပ်ႇမႃးတီႈၶႃႈ၊ ၶႃႈယူႇၵဵင်းမႆႇၶႃႈ။ လုင်းသြႃႇၶူးမိူင်းလီ ယူႇၵဵင်းမႆႇၶႃႈဢေႃႈ။ ႁဵတ်းၽွၼ်းလီပၼ် ပုၼ်ႈတႃႇပေႃႈမႄႈပီႈၼွင်ႉၶဝ် ႁႂ်ႈလႆႈယူႇလီၵိၼ်ဝၢၼ် ႁႂ်ႈလႆႈၵတ်းယဵၼ်ၶျၢမ်းသႃႇ ႁႂ်ႈဢႃႇယုယိုၼ်းယၢဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ႁႂ်ႈမီးမင်ႇၵလႃႇလီ မင်ႇၵလႃႇမျၢတ်ႈ တဵမ်ထူၼ်ႈ ႁိူဝ်ႈႁိူင်းပိူင်းသႂ် မိူၼ်ၼင်ႇမိူင်းထႆးၼႆႉၶႃႈၼေႃႈ။ မိူင်းတႆးလႄႈမိူင်းထႆး ပဵၼ်မိူင်းပီႈမိူင်းၼွင်ႉၵၼ် ႁႂ်ႈႁဝ်းၶႃႈလႆႈၶိုၼ်ႈယႂ်ႇမႂ်ႇသုင်မိူၼ်ၵၼ် ႁႂ်ႈၵတ်းယဵၼ်မိူၼ်ၵၼ်ၼႃႇ။ ၵႃႈလႂ်ၵေႃႈယဝ်ႉ မိူင်းတႆးမိူင်းလႂ်ၵေႃႈယဝ်ႉ ၵူႈမိူင်းမိူင်းၵႃႈ ပေႃးဝႃႈ ပေႃးၽႂ်ၶႂ်ႈလႆႈၼႆၵေႃႈ ယုမ်ႇယမ်ဝႃႈ ပဵၼ်လွင်ႈလီတႄႉတႄႉၶႃႈ ဢၼ်ၶႃႈမႃးလၢတ်ႈၼႆႉၶႃႈၼႃႇ။ ၶႃႈၵေႃႈဢဝ်ၼႂ်းပိတၵၢတ်ႈသၢမ်ၵွင်မႃးလၢတ်ႈၶႃႈၼႃႇ။ ၶႃႈဢဝ်ၼႂ်းပပ်ႉပိတၵၢတ်ႈသၢမ်ၵွင်ၼႆႉလၢတ်ႈၶႃႈ။ မီးပပ်ႉမႂ်ႇၶႃႈ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ။ ယဝ်ႉၵေႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၶိုၼ်ႈမိူဝ်းႁေႃးတြႃးတီႈမိူင်း ဢၼ်ၽြႃးပဵၼ်ၸဝ်ႈႁဝ်း မိူဝ်းၶျွတ်ႈမႄႈၸဝ်ႈၼၼ်ႉ မိူဝ်းဢဝ်ဝႃႇ 3 လိူၼ်ၼၼ်ႉ ၸဝ်ႈၶုၼ်ၽီ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ လႆႈၵႂႃႇႁွင်ႉၽီတင်းသဵင်ႈ ႁႂ်ႈမႃးထွမ်ႇတြႃးၽြႃးပဵၼ်ၸဝ်ႈ ၵူႈဝၼ်းၵူႈဝၼ်းၼၼ်ႉၼႃႇ ပဵၼ်ၸဝ်ႈပႃးၼႆႉၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း မႃးယူႇၶိုၼ်းၼႂ်းမိူင်းၵူၼ်းၵေႃႈ ၶုၼ်ၽီပႃးၼႆႉၶႃႈ မႃးလူႇၵႃႇထႃႇသၢမ်ႁူဝ်ၶႃႈၼေႃႈ။ ၵႃႇထႃႇႁူဝ်ထီႉၼိုင်ႈၼႆႉ ၸဝ်ႈႁဝ်းလူႇဝႆႉ ပပ်ႉပႃႇၸၼိယၵမ်ႇမဝႃႇ ပေႃးလွတ်ႈယဝ်ႉၵေႃႈ ဢၼ်တလႄႇၵၢင်းၶႃႈ။ ဢၼ်ၼၼ်ႉၵေႃႈ ၸဝ်ႈႁဝ်းမႃးလူႇဝႆႉ။ သမ်ႉၸဝ်ႈႁဝ်းမႃးလူႇထႅင်ႈ ၵႃႇထႃႇထႅင်ႈဢၼ်ၼၼ်ႉ ဢတႃႇၼႃႇတိယသုတ်ႈ မီးၼႂ်းပလိၵ်ႈၵီႇ ပဵၼ်သုတ်ႈထီႉပႅတ်ႇၶႃႈၼႃႇ။ ယဝ်ႉၵေႃႈ ၵႃႇထႃႇထႅင်ႈပုၵ်ႈၼႆႉ ၸဝ်ႈႁဝ်းမႃးလူႇဝႆႉ ဢၼ်ၼႆႉၵေႃႈမီး ၶႃႈသႂ်ႇဝႆႉၼႂ်းပပ်ႉၼႆႉၶႃႈၼေႃႈ။ ၸဝ်ႈႁဝ်းမႃးလူႇ ၽြႃးပဵၼ်ၸဝ်ႈႁဝ်း ၵႃႇထႃႇသၢမ်ပုၵ်ႈ။ မိူဝ်ႈၸဝ်ႈတေမႃးလူႇ ၸဝ်ႈလၢတ်ႈဝႃႈ ၸဝ်ႈႁဝ်းၶႃႈ ၽြႃးပဵၼ်ၸဝ်ႈႁဝ်းၶႃႈ ၽီႁၢႆႉ ၽီၵျၢမ်း ၽီမိူၵ်ႈ ၽီလိူင်ႇၼႆႉ ၼမ်ၼႃႇ။ ပေႃးၸဝ်ႈရႁၢၼ်းၸဝ်ႈႁဝ်းၶဝ် ၵႂႃႇၵျၢင်ႉတြႃး ၼႂ်းထိူၼ်ႇၼႂ်းၶိူဝ်း ၼင်ႇႁိုဝ် ၽီႁၢႆႉ ၽီၵျၢမ်း ၽီမိူၵ်ႈ ၽီလိူင်ႇၸိူဝ်းၼၼ်ႉ ၼင်ႇႁိုဝ်ၶဝ်တေဢမ်ႇမႃးယႃႉမႃးၵဝ်းလႆႈၼၼ်ႉ ၸဝ်ႈႁဝ်းၶဝ် ၶႅၼ်းတေႃႈႁေႃးၵႃႇထႃႇဢၼ်ၼႆႉၶႃႈၼႃႇ။ ဢဝ်ၵႃႇထႃႇၼႆႉ မႃးလူႇၽြႃးပဵၼ်ၸဝ်ႈႁဝ်းဝႆႉၼႃႇ။ မီးတေႃႇတေႃႈလဵဝ်ၶႃႈ။ ဢၼ်ၼႆႉ မီးၼႂ်းပိုၼ်းဝႆႉ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ဝႆႉၶႃႈဢေႃႈၼႃႇ။ ၵေႃႈ ၶႃႈၵေႃႈ ဢုပ်ႇမႃးၼမ် ၵေႃႈ မိူဝ်ႈၼႆႉၵေႃႈ ၵိုင်ႇတၢၼ်ႇလီပေႃးၵၼ်ၼႆၵၼ် မိူဝ်ႈၽုၵ်ႈၵႂႃႇဢုပ်ႇၵၼ်ထႅင်ႈၼေႃႈ။ ယိၼ်းလီယိၼ်းၸူမ်းၶႃႈ တီႈမႃးပၼ်ႁႅင်းၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ ၶွပ်ႈၸႂ်ၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။